ဢူဝ်ႈ မၼ်းၽၢႆႇၵွင်ႈၼၼ်ႉဝႃႈ ၽၢႆႇတႂ်ႈဝႃႈၼၼ်ႉတေႃႈ။ ၶႃႈ ၶႃႈ ၸွႆႈၵွင်ႈမၼ်းႁၼ်ၼၼ်ႉၼႃႇ။ လူဝ်ႇၶႅမ်ႉၼႃႇ ၸဝ်ႈဢိူၺ်း။ ႁႃး။ ႁႃး။ ၽၵ်းမၼ်းလႆႈ ၸမ်ႁၼ်ပႃးယင်းဢႃႈ။ ၵႂႃႇၼေႃႈ မုၵ်ႉမုၵ်ႉဝႆႉၵႃႈၼႆႉလႃႈ။ ဢေႃႈ ၸႂ်ႈ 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 ႁႃႉ ႁႃႉ ႁႃႉ။ ဢူဝ်ႇၶေႇ ဢူဝ်ႇၶေႇ ၸႂ်ႈဝႃႈ တီႈၼႆႈ ၽွင်းမၼ်းလူဝ်ႇ ၶိုၼ်းမႃးလူဝ်ႇၼႃႇ၊ တီႈၼႆႈ ၽွင်းၶဝ်လူဝ်ႇၵၼ်ၼေႃႈၼႃႇ။ ဢၼ်ၼႆႉ ဝၢၼ်ၼႆႉဢႃႈ။ ၵွင်ႈဢွၼ်ႇပျွင်းၼႆႉၼေႃႈ မိူဝ်ႈၵီႈၼႆႉ မၼ်းသွင်ႇႁၼ်ႁဝ်းၼႆႉ။ လႄႈၼၼ်ႉ တူၺ်းတီႈထႆးၼႃႇ။ မၼ်းၸၢင်ႈထႆးၼႃႇၸဝ်ႈ။ ႁႃး။ မၼ်းၸၢင်ႈထႆးၼႃႇ။ ႁၼ်ၵွင်ႈဢွၼ်ႇပျွင်းယူႇ မိူဝ်ႈၵီႈၼႆႉ။ ထႆးပႃးမၼ်းၼႃႇ။ သၼႆႇပိူဝ်ႈႁၼ်ဝႃႈၼႆ။ ဢၼ်ၼၼ်ႉ လႄႈ တေႁၼ်ႁႃႉၼႆ မိူဝ်ႈၵီႈၼႆႉ။ ႁႃး။ ငွၵ်ႈႁူဝ်မၼ်းၵႆႈၼၼ်ႉ။ သၼႆႇပိူဝ်ႈ တူပ်းမႃးၵမ်းလဵဝ်။ ယဵၼ်ႁိုဝ်။ ဝႃႈၼၼ်လႄႈ။ ႁဝ်းမႃးထႅင်ႈလဝ်းၼႆႉ။ မႆႈႁၢင်ႈ မၼ်းလူဝ်ႇတီႈသူႁႃႉၼႃႇ။ ၼမ်ႉၸၢင် ၼမ်ႉၸၢင် မၼ်းလူဝ်ႇတီႈသူႁႃႉ။ ဢေႃႈ။ ဢလႃး ႁၢမ်ႈႁၢမ်ႈ ဝူၼ်ႉၼမ် ပႅတ်ႈသၢၵ်ႈသီႈၼႆႉ။ မႂ်ႇသုင်ၶႃႈ တူၺ်းၶႃႈလႄႈ ပီႈၼွင်ႉ ထွမ်ႇ။ ၵဝ်ႁၢႆႉမိူဝ်းႁၢႆႉၼႆႉမႃးၼႆႉ ထွမ်ႇလႄႈ ၵမ်းၼႆႉ ထွမ်ႇလႄႈ တူၺ်းလႄႈ။ ယူႇၼႂ်းမိူင်းထႆး မၢင်လဵၼ်းမၢင်လၢႆး သၵ်းလႅၵ်ႈဝႆႉတဵမ်တူဝ် မႃးလႄႈ ၵမ်းၼႆႉ ၶႂ်ႈႁူႉၵၼ်ၵေႃႈ တီႈၵႄႈၵၢင်ၵုၼ်ၵေႃႇလႄႈ တေႃႉၽႄၶႃႈ။ ၵႄႈၵၢင်ၵုၼ်ၵေႃႇလႄႈ တေႃႉၽႄၶႃႈ။ ၸဵမ်မိူဝ်ႈႁုင်ႈၶဝ်ၼႃႇ။ ၸႃႉ ထၢႆႇဢီႈလွင်ႈ ၵေႃႈလႃႈ ႁၢမ်ႈႁၢမ်ႈၼမ်ဢိူဝ်ႈ။ သၼႆႇပိူဝ်ႈၶႃႈ မႃးၵမ်းလဵဝ်။ ၵွၼ်ႇပဵၼ်မုၵ်ႉမုၵ်ႉၶိုၼ်ႈမႃး။ ဢမ်ႇၸၢင်ႈၶႃႈ ၶႃႈမိၼ်လႆႈၵိၼ်ပဵၼ်ၽူႈၼၼ်ႉၶႃႈၼႃႇ။ ဢဝ်ၶႃႈ ဢဝ်ၶႃႈ။ ဢေႃႈ ၶႃႈမိၼ်လႆႈၵိၼ် မၼ်းမႆႈတၢပ်ႈၽၢႆႇတၢင်းႁဝ်းၼႆႉၶႃႈ ၵေႃႈၶႃႈမႃးၸူးဢွၵ်ႇၵႂႃႇၼၼ်ႉၼႃႇ။ ၵေႃႈၼၼ်ႉၶႃႈ ထိုင်ဢေႃႈ။ ဢေႃႈၶႃႈ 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 ဢေႃႈၶႃႈ။ ဢေႃႈ ၸိူင်ႉၼႆၶႃႈၼႃႇ။ ဢႃႇၸၢၼ်ႇ မႃးလူး။ ၶိုၼ်ႈမႃး ၸိုင်ႈမူတ်းတႃႇ ၶိုၼ်ႈမႃး မႃး ၶိုၼ်ႈမႃး ၸိုင်ႈမူတ်းတႃႇ ပႆလႄႈ ၸိုင်ႈမူတ်းတႃႇ ၸိုင်ႈမူတ်းတႃႇ ၶိုၼ်ႈမႃးလႄႈ။ မႃးလႄႈ မႃးလႄႈၼႃႇ ႁႂ်ႈႁူဝ်ၸိၵ်း မႃးၼႃႇ ယဝ်ႉ မႃးလႃႈ တူဝ်မႃးၼႃႇ မီးၽႂ်ၵေႃႈ ပႆဢေႈ။ သၼႆႇပိူဝ်ႈႁႆႈမႃးၵေႃႈၼိုင်ႈၼႃႇ။ ပွၵ်ႈလႆႈ ตึงๆ ၼၼ်ႉၼႃႇ မႃးတၢင်းၼၼ်ႉၼႃႇ မႃးတၢင်းၼႆႉ ႁူၵ်း ႁူၵ်း သုတ်းမႃးၼႃႇ။ ၸွၵ်းလႃႈ ၸွၵ်း ၸွၵ်းယူႇႁူၼ်ၼႆႉ ဢဝ်မႃး မႃးပၼ် ၵႂႃႇထုၵ်ႇပိူဝ်ႈႁႃႉၼႆႉၼၼ်ႉၼႃႇ။ မီးဢိုတ်းႁူႉဝႃႈႁိုဝ် လင်ဢႃႈ ၼႆႉ ႁႃႉ မႃး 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 ႁူၺ်ႇ ၼႆႉ တမ်းၶိုၼ်းၼႃႇ ၶိုၼ်းၼႃႇ။ ဢဝ် ၵိၼ်ၵေႃႈ ၵူတ်ႉဢူဝ်းၵၢတ်ႇဝႃႈ။ ဝႃႈမွၼ်းၼႃႇ။ ၽူႈမွၼ်းၼႃႇ။ သွင်ၸွၵ်းၶႃႈ။ သွင်ၸွၵ်းဢိူဝ်ႈ။ သွင်ၸွၵ်း သွင်ၸွၵ်း ႁႂ်ႈမီးဝႃႈၼႆၸွၵ်း။ မီးယုၵ်ႉၶိုၼ်းၼႃႇ။ လဵဝ် ယႃႇပေဢႃႇလူႇ လဵဝ်ပိူင်ႈဝႃႈ ၵမ်းၼႆႉ ၸဝ်ႈ။ တူၺ်းပၢၵ်ႇဝႃႈ လဵဝ်ဝၼ်းသိုဝ်ႈ ၵိၼ်ႁူႉၼၼ်ႉႁိုဝ်။ မႅၼ်ႈယဝ်ႉ မၼ်းယဵၼ်ၼႃႇၶႃႈ။ မၼ်းမဝ်ၼႃႇ ၼႃႇ မၼ်းမဝ်ၼႃႇ သင်လင်ၼႆႉ မၼ်းတေယူႇၵူၺ်း ၼႃႇ ၽွင်ႈၼေႃႈ။ ထူဝ်း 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 ၶႃႈ ထူဝ်း။ ဢဝ်လူင်း ဢဝ်လူင်းၶႃႈ။ ၸႂ်ႈလႄႈ ၸႂ်ႈလႄႈ ၸႂ်ႈပၼ်ၼႆႉ ပၼ်ၼႆႉ။ မႃးယူႇၶႃႈဢီႈၼႃႇ မၼ်းၵေႃႈ ပီႈၼွင်ႉမႃးၸူးမႂ်းၼႃႇ လႄႈၵမ်း။ မၢင်လႄႈ မၢင်လႄႈ။ တႅင်ႈႁူၺ် တႅင်ႈႁူၺ်။ သူလုၵ်ႉလပ်းလႄႈ လပ်းလႄႈ သူလုၵ်ႉလပ်းလႄႈ။ ဢဝ်လုၵ်ႉလပ်းၵွၼ်ႇလႃႈ။ ဢဝ်လႃႈ ဢဝ်လုၵ်ႉလပ်းၵွၼ်ႇ။ ႁႄႇလူဝ်ႇ။ မၼ်းတေမီးယၢမ်းသူင်ဝႃႈ။ ဢဝ်မၢၵ်ႇၼႆႉ ဢဝ်လႄႈၶႃႈ။ ၼၼ်ႉ မၢၵ်ႇဝႆႉၼၼ်ႉ။ မႃး ႁႂ်ႈၵႂႃႇပတ်ႉဝႆႉ ၸႃႉမႃး ၸွၵ်းၼႆႉ။ မီးဢဝ်ထႅင်ႈမၢၵ်ႇ မႂ်းတူၺ်းၵွၼ်ႇ။ ၼၼ်ႉ ၼၼ်ႉ လုၵ်ႉၼႃႇ မၢၵ်ႇမၼ်း။ ယႃႇလုၵ်ႉၼႃႇ။ ပူၼ်ႉလုၵ်ႉၼႃႇ ၼၼ်ႉ။ ၸိမ်းႁူဝ်။ သွင်ႁူဝ်။ ၼႆႉၼႃႇ ယိၼ်းၼေႃႈ။ ယဝ်ႉယဝ်ႉယဝ်ႉ။ မႅၼ်ႈလီႁိုဝ်။ ဢူဝ်ႇၶေႇ ဢူဝ်ႇၶေႇ။ ယႃႇၼေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ၸႂ်ႈၶႃႈၼေႃႈ။ ၸႂ်ႈလႄႈ ၸႂ်ႈလႄႈ ၸႂ်ႈလႄႈ။ မၢင်လီႈ မၢင်လီႈ ၵေႃႈၵူႈႁႅင်းၼၼ်ႉ။ မီးမၢတ်ႈယၢမ်းသွင်။ ယဵၼ်ၸိူင်ႉႁိုဝ် မၢင်ၵေႃႈ ၼၼ်ႉ ၶဝ်လႆႈယဵၼ်ဢဝ်ယဵၼ်ၼႃႇ။ မၼ်းၵေႃႈ ၶဝ်ဢွၵ်ႇ ၶဝ်ဢွၵ်ႇဢဝ်ၼေႃႈ။ တဵမ်သွင် ၶၼ်ႈၼၼ်ႉမၼ်း။ လႆႈယဝ်ႉ ၵိၼ်မၼ်းမႃး လႆႈယဝ်ႉ။ မႃး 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 ထႅင်ႈဝႆႉ။ မႃး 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 မႃး။